ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 9 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈႁၢင်ႈႁႅၼ်းၶၢဝ်ႇငၢဝ်း လၢႆလၢႆႁူဝ်ၶႃႈ တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆႉၶႃႈဢေႃႈ။ ဢေႃႈၶႃႈ သဵင်ၸွင်ႇၸႅင်ႈလႅင်းၶႃႈႁိုဝ် သဵင်လႅပ်ႈတေလွႆးဢိတ်းၼိုင်ႈၶႃႈယူႇၼေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆႉၶႃႈၼေႃႈ ၵေႃႈတူင်ႉတၵ်ႉမႃးလႆႈၶႃႈ တူင်ႉတၵ်ႉမႃးလႆႈၶႃႈၼေႃႈ ပၼ်တၢင်းႁၼ်ထိုင်လႄႈ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈမႃးလႆႈယူႇ ဝႃႈၸိူင်ႉၼင်ႇၼႆၼႆႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ယွၼ်းၼွမ်းထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈမီးပၢင်သွၼ်ႁႅဝ်လႄႈ ၵွပ်ႈၼၼ်လႄႈ လႆႈမႃးတူၵ်းလိုၼ်းဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းပၢင်လူင်ၶႃႈဢေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉၵေႃႈ ယူႇတီႈၾၢႆႇၽွင်းငမ်း ၸႄႈဝဵင်းလွႆလႅမ် ႁၢမ်ႈၵူၼ်းဝၢၼ်ႈၵႂႃႇႁႃၼေႃႇ ၵႂႃႇႁႃႁဵပ်းၼႆၶႃႈဢေႃႈ။ ၾၢႆႇၽွင်းငမ်းၸႄႈဝဵင်းလွႆလႅမ် ဢွၵ်ႇလိၵ်ႈပိုၼ်ၽၢဝ်ႇ ပိုၼ်ၽႄႈၼိူဝ်ၾဵတ်ႉသ်ပုၵ်ႉဝႃႈ ႁၢမ်ႈၵူၼ်းမိူင်းၵႂႃႇႁႃႁဵပ်းႁႃၼေႃႇ ၼႂ်းထိူၼ်ႇၾၢႆႇႁွင်ႇဝဵင်းပၢင်လူင် တီႈၵူၼ်းမိူင်းၵႆႉယဵမ်ႇၺႃးမၢၵ်ႇၾင်လိၼ်ၸိူဝ်းၼၼ်ႉဝႃႈၼႆ။ ၽိုၼ်လိၵ်ႈၼႆႉၼႆ ၾၢႆႇၽွင်းငမ်းတႄႇပိုၼ်ၽၢဝ်ႇ မိူဝ်ႈဝၼ်းထီႉ 16 လိူၼ်ထူၼ်ႈထီႉ 9 ပီ 2022 ပိုၼ်ႉတီႈဢၼ်ၵူၼ်းမိူင်းၵႂႃႇလဵင်ႉဝူဝ်းၵႂၢႆး ပိုၼ်ႉတီႈဢၼ်ၵူၼ်းမိူင်းၵႂႃႇႁႃလဵင်ႉတွင်ႉၼၼ်ႉ သမ်ႉမီးၽေး ၺႃးသင်ႇႁၢမ်ႈဝႆႉလႄႈ ပဵၼ်ဢၼ်ယၢပ်ႇၽိုတ်ႇတွၼ်ႈတႃႇႁႃၵိၼ်လဵင်ႉတွင်ႉတႄႉတႄႉ။ ၵူၼ်းပိုၼ်ႉတီႈလၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းလဵင်ႉဝူဝ်းၵႂၢႆးၶဝ် ၵူၼ်းၵႂႃႇႁႃၽၵ်းယိူဝ်ႈၼၢင်းၶဵဝ်ၶဝ်ၸိူဝ်းၼႆႉ ၵႆႉၵႂႃႇယဵမ်ႇၺႃးမၢၵ်ႇမႅင်းၵေႃႈမီးၶႃႈ။ ၵမ်ႈၽွင်ႈၼႆႉ ၵႂႃႇတဝ်တီႈၼႂ်းထိူၼ်ႇသေ ထုၵ်ႇပိူၼ်ႈထၢင်ႇထိူမ်ဝႃႈ ပဵၼ်ၸုမ်းၼၼ်ႉၸုမ်းၼႆႉၼႆသေ ၺႃးတီႉၺွပ်းဝႆႉၵေႃႈမီး။ သုၵ်ႉယုင်ႈၼႃႇယဝ်ႉၶႃႈဢေႃႈ။ ၼႂ်းပီၼႆႉ ၵူၼ်းမိူင်းၵေႃႈတုၵ်ႉၶဢေႃႈ။ ၵူႈပွၵ်ႈၼႆႉ ဢမ်ႇမီးၶႃႈလူင် လွင်ႈၸိူင်ႉၼႆ ပဵၼ်ၼမ်ႉမိုဝ်းၽႂ်လႂ်ၵေႃႈ ဢမ်ႇႁူႉယဝ်ႉၶႃႈ ဝႃႈၼႆ။ ၾၢႆႇၽွင်းငမ်းပိုၼ်ၽၢဝ်ႇဝႃႈ ထုင်ႉၾၢႆႇႁွင်ႇပၢင်လူင်ၼႆႉ ၵူၼ်းမိူင်းၵႆႉယဵမ်ႇၺႃးမၢၵ်ႇမႅင်းၾင်လိၼ်လႄႈ ယၢမ်းၽွင်းတေႃႈလဵဝ် ၾၢႆႇၵဵဝ်ႇၶွင်ႈ တိုၵ်ႉၵႂႃႇၽဵဝ်ႈပၼ်ယူႇၶႃႈ။ ၽွင်းယၢမ်းၼင်ႇၼႆၶႃႈၼေႃႈ ႁၢမ်ႈၵူၼ်းမိူင်းၵႂႃႇသွၵ်ႈတဝ်ထိူၼ်ႇ ဢဝ်ၽၵ်းယိူဝ်ႈၼၢင်းၶဵဝ်မႃးၶၢႆ။ ၸိူဝ်းယူႇၸွမ်းသၢပ်ႇဝဵင်းၸွမ်းထိူၼ်ႇၵေႃႈ ႁႂ်ႈၾၢင်ႉလွင်ႈၵႂႃႇမႃးဝႃႈၼႆ။ ဢိူင်ႇဢၼ်ထုၵ်ႇႁၢမ်ႈဝႆႉၼႆႉ ပဵၼ်ဢိူင်ႇၼွင်လႅင်၊ ဢိူင်ႇၼႃးတဵတ်ႇ၊ ဢိူင်ႇသၼိၼ်း၊ ဢိူင်ႇသႁွင်း၊ ဢိူင်ႇႁၢႆးၼၢင်း၊ ဢိူင်ႇတၢၼ်ႇဢႄႇ ၸိူဝ်းၼႆႉ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈၼႆႉ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ပီႈၼွင်ႉႁဝ်းၶႃႈ ယွၼ်းထၢမ်ဢိတ်းၼိုင်ႈ ထွမ်ႇၵၼ်ယူႇတီႈလႂ်တၢင်းလႂ် သဵင်ၸွင်ႇၸႅင်ႈလႅင်းၶႃႈ သဵင်လွႆးၼႃႇၼႆၶႃႈယဝ်ႉၼေႃႈ သဵင်ၸွင်ႇလွႆးၶႃႈႁိုဝ် ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ပေႃးယဝ်ႉ ပီႈၼွင်ႉၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၼႆ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းမိူင်းလႃးၼႆႉၶႃႈဢေႃႈ။ ၾၢႆႇၽွင်းငမ်းဝဵင်းမိူင်းလႃး လွၵ်ႉတၢဝ်းဝဵင်း ၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ 19 ၶႃႈ။ တီႈဝဵင်းမိူင်းလႃး ၼႃႈလိၼ်ၶိုၵ်ႉတွၼ်းမၢႆ 4 မီးၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ထႅင်ႈလႄႈ ၾၢႆႇၽွင်းငမ်းသင်ႇလွၵ်ႉတၢဝ်းထႅင်ႈ ၵူတ်ႇထတ်းၼမ်ႉမုၵ်ႈၼမ်ႉလၢႆးထႅင်ႈတင်းဝဵင်းၼႆၶႃႈ။ ၸဝ်ႈၼႃႈတီႈၾၢႆႇၽွင်းငမ်းလႄႈ ၾၢႆႇပၢႆးယူႇလီမိူင်းလႃး သင်ႇပိၵ်ႉလွၵ်ႉတၢဝ်းဝဵင်း တင်ႈတႄႇဝၼ်းထီႉ 16 လိူၼ်ထူၼ်ႈ 9 ပီ 2022 ယၢမ်းၵၢင်ၶိုၼ်း 10 မူင်း 30 မိၼိတ်ႉ ၼင်ႇႁိုဝ်တၢင်းပဵၼ်ၶူဝ်ႇဝိတ်ႉ 19 တေဢမ်ႇလၢမ်းၽႄႈႁၢဝ်ႈႁႅင်းၼၼ်ႉ တေၵူတ်ႇထတ်းၵူၼ်းၼႂ်းဝဵင်းၵူႈၵေႃႉ ဝႃႈၼႆဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ တေၵူတ်ႇထတ်းပၼ် ၸဵမ်မိူဝ်ႈဝၼ်းထီႉ 17 ၵူတ်ႇထတ်းၼမ်ႉမုၵ်ႈၼမ်ႉလၢႆးပၼ်ၵူၼ်းပိုၼ်ႉတီႈပႃး ၸဵမ်ပီႈၼွင်ႉၶႅၵ်ႇ ဢၼ်မႃးယူႇသဝ်းႁဵတ်းၵၢၼ်ၼႂ်းမိူင်းလႃး တင်းသဵင်ႈတင်းမူတ်း ၸဵမ်ႁၢၼ်ႉၶၢႆၶူဝ်းၵုၼ်ႇၵေႃႈ ထုၵ်ႇသင်ႇပိၵ်ႉတင်းမူတ်း။ ၵႃႈၸႂ်ႉၸၢႆႇလွင်ႈၵူတ်ႇထတ်းပၢႆးယူႇလီတင်းမူတ်းၼႆႉ ၾၢႆႇၽွင်းငမ်းၼႃႈလိၼ်ၶိုၵ်ႉတွၼ်းမၢႆ 4 တေဢွၵ်ႇပၼ်ဝႃႈၼႆ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ယင်းပၼ်ၾၢင်ႉပႃးဝႆႉဝႃႈ ၽွင်းလွၵ်ႉတၢဝ်းဝဵင်းၼႆႉ ၸဝ်ႈၶွင်ႁၢၼ်ႉၶၢႆၶူဝ်း တေဢမ်ႇလႆႈဢဝ်တိုဝ်ႉတၢင်းသေ ၶိုၼ်ႈၵႃႈၶူဝ်းၵုၼ်ႇ တေဢမ်ႇလႆႈၶၢႆၶူဝ်းတေႃႇၵူၼ်းမိူင်း လူၺ်ႈၵႃႈယႂ်ႇၵႃႈပႅင်း သင်ၵူတ်ႇထတ်းႁၼ် တေဢဝ်လိူင်ႈၸွႆးတြႃးဝႃႈၼႆဝႆႉ။ ထႅင်ႈလွင်ႈၼိုင်ႈ ယူႇတီႈၵူၼ်းမိူင်းပိုၼ်ႉတီႈသေ ယႃႇယုမ်ႇၶၢဝ်ႇပွမ်ၶၢဝ်ႇၽိတ်း ယႃႇပိုၼ်ၽၢဝ်ႇၶေႃႈမုၼ်းၶၢဝ်ႇသၢၼ်ဢၼ်ၽိတ်း တိုၵ်းသူၼ်းထိုင် ႁႂ်ႈၵူၼ်းမိူင်းပႂ်ႉထွမ်ႇၶၢဝ်ႇတီႈလူင်ပွင်ၸိုင်ႈ ၼႃႈလိၼ်ၶိုၵ်ႉတွၼ်းမၢႆ 4 ပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ဝႃႈၼႆ။ လွင်ႈပိၵ်ႉဢိုတ်းလွၵ်ႉတၢဝ်းၼႆႉ တေပိုတ်ႇပၼ်ၶိုၼ်းမိူဝ်ႈလႂ် ဢၼ်ဝႃႈၼၼ်ႉတႄႉၵေႃႈ တေပွင်လႅင်းၸူးထိုင်ၵူၼ်းမိူင်းထႅင်ႈၵမ်းၼိုင်ႈဝႃႈၼႆ။ ၼႂ်းပီၼႆႉ ဝဵင်းမိူင်းလႃး လႆႈလွၵ်ႉတၢဝ်းဝဵင်း ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းၼႆႉ သၢမ်ပွၵ်ႈပႃးပွၵ်ႈၼႆယဝ်ႉၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈၼႆ သိုၵ်းၵူၼ်းၼုမ်ႇ လေႃႇတိုၵ်းပိုတ်းယိုဝ်းသိုၵ်းမၢၼ်ႈ ပတ်းပိုၼ်ႉ မိူဝ်ႈဝႃးဝၼ်းလဵဝ်ၶႃႈၼေႃႈ သိုၵ်းမၢၼ်ႈတၢႆ 24 ၵေႃႉ ဝႃႈၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 21 လိူၼ်ထူၼ်ႈ 9 ပီ 2022 ဝၼ်းလဵဝ် သိုၵ်းၵူၼ်းၼုမ်ႇ တပ်ႉၵႅတ်ႇၶႄၵူၼ်းမိူင်း PDF ႁႅၼ်းသိုၵ်းလေႃႇတိုၵ်းသိုၵ်းမၢၼ်ႈ ၼႂ်းၸႄႈမိူင်းၶျၢင်း တိူင်းၸႄႈၵႅင်းလႄႈ ၼႂ်းမိူင်းယၢင်းၽိူၵ်ႇ ဢိၵ်ႇလၢႆဝဵင်း ပတ်းပိုၼ်ႉတူဝ်မိူင်း သိုၵ်းမၢၼ်ႈတၢႆ 24 ၵေႃႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းၵႅတ်ႇၶႄၵူၼ်းမိူင်း ERO ပိုၼ်ၽၢဝ်ႇဝႆႉ။ မိူဝ်ႈဝၼ်းထီႉ 21 ယၢမ်းၵၢင်ဝၼ်းၶႃႈၼေႃႈ သၢႆသိုၵ်းၵူဝ်ႇပႃႇ တပ်ႉၵွင် 27 KNLA ၸႂ်ႉၸုမ်းမိုဝ်းသိုဝ်ႈ တပ်ႉၽႄသွင် ပိုတ်းယိုဝ်း တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းတီႈႁိမ်းဝၢၼ်ႈတွင်ႇၼီႇ ၼႂ်းပိုၼ်ႉတီႈ KNU ၵုမ်းၵမ် သိုၵ်းမၢၼ်ႈတၢႆႁႃႈၵေႃႉ။ ၽွင်းၶၢဝ်းယၢမ်းၵၢင်ဝၼ်း မွၵ်ႈ 2 မူင်းၼၼ်ႉသမ်ႉ တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၶဝ်ႈယိုဝ်းသိုၵ်းမၢၼ်ႈ ဢၼ်ၶဝ်ဢဝ်တီႈယူႇဝႆႉ ၼႂ်းႁူင်းႁဵၼ်း ဝၢၼ်ႈမိၼ်းတွင်း ၸႄႈဝဵင်းၶိၼ်ႇဢူး တိူင်းၸႄႈၵႅင်း။ ၸုမ်းသိုၵ်းၵူၼ်းၼုမ်ႇၼႂ်းတရူၼ်း ၸႂ်ႉတရူၼ်းၶႃႈၼေႃႈ ၵႂႃႇပွႆႇမၢၵ်ႇတီႈပၢင်သဝ်းသိုၵ်းမၢၼ်ႈ သိုၵ်းမၢၼ်ႈတၢႆၵဝ်ႈၵေႃႉ။ ယၢမ်းၵၢင်ၼႂ်ၸဝ်ႉၼၼ်ႉသမ်ႉၼႆ သိုၵ်း PDF ႁၢင်ႈမၢၵ်ႇတၢင်းသၢႆသိုၵ်းမၢၼ်ႈတႄႇမႃး သိုၵ်းမၢၼ်ႈတၢႆထင်တီႈထႅင်ႈႁူၵ်းၵေႃႉ ဝႃႈၼႆဢေႃႈ။ မိူဝ်ႈဝႃးယၢမ်းၵၢင်ၼႂ် 8 မူင်းၶိုင်ႈသမ်ႉၼႆ သိုၵ်းမၢၼ်ႈၵႃးသၢမ်လမ်း ဢဵၼ်ႁႅင်းမွၵ်ႈ 20 မႃးၽဵဝ်ႈမၢၵ်ႇမႅင်းၾင်လိၼ် တီႈၼႂ်းၵၢတ်ႇလိုဝ်း တိူင်းၸႄႈၵႅင်း သိုၵ်း PDF တဵၵ်းမၢၵ်ႇမႅင်းသွင်လုၵ်ႈ သိုၵ်းမၢၼ်ႈမၢတ်ႇၸဵပ်းလူႉတၢႆသၢမ်ၵေႃႉ။ ဝၢႆးၼၼ်ႉ သိုၵ်းမၢၼ်ႈၵူတ်ႇထတ်းၵူၼ်းၵႂႃႇမႃးႁၢဝ်ႈႁႅင်း တီႉၺွပ်းၵူၼ်းမိူင်းၵႂႃႇပႃးၸွမ်းထႅင်ႈသၢမ်ၵေႃႉ။ လွၵ်ႇလိူဝ်သေၼၼ်ႉ ၼႂ်းဝဵင်းမိၼ်းတၢတ်ႈ ၸႄႈမိူင်းၶျၢင်း ၸိူဝ်းၼႆႉၵေႃႈၼႆ သိုၵ်းမၢၼ်ႈၺႃးငွႆးယိုဝ်းလႄႈ မၢတ်ႇၸဵပ်းလူႉတၢႆၼမ်။ သိုၵ်းမၢၼ်ႈဢဝ်ၶဝ်ႈသၢၼ် ဢၼ်ၸုမ်းၸဝ်ႈတႃႇၼ ၸွႆႈထႅမ်ၵူၼ်းပၢႆႈၽေးသိုၵ်းၼၼ်ႉ ၵႂႃႇၶၢႆ။ သိုၵ်း PDF လၢတ်ႈဝႃႈ သင်ဝႃႈသိုၵ်းမၢၼ်ႈႁဵတ်းၼႆထႅင်ႈ ပေႃးၼႆၸိုင် တေငွႆးယိုဝ်းထႅင်ႈၼႆ သိုဝ်ႇၶၢဝ်ႇ ၶိတ်ႉထိတ်ႉမီႇတီႇယႃႇ ပိုၼ်ၽၢဝ်ႇဝႆႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈသေ လႆႈတႅမ်ႈပိုၼ်ၽၢဝ်ႇဝႆႉဝႃႈၸိူင်ႉၼင်ႇၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈတေမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ ၶႃႈႁဝ်းဢမ်ႇလႆႈႁၢင်ႈႁႅၼ်းမႃးပႃး ၶႅပ်းႁၢင်ႈမၼ်းၼႆၶႃႈဢေႃႈ။ မၼ်းမိူဝ်ႈတႄႇမၼ်းတႄႉၵေႃႈ ဝူၼ်ႉဝႆႉယူႇ ၵူၺ်းၵႃႈ ၶႅပ်းႁၢင်ႈမၼ်းယၢင်ႇၼႆဢိတ်းၼိုင်ႈၶႃႈၼေႃႈ။ ၵူၼ်းမိူင်းၵေးသီး တုၵ်းယွၼ်းႁႂ်ႈသိုၵ်းမၢၼ်ႈပၼ်တူတ်ႈတၢမ်ႇ ၵေႃႉဢၼ်လူင်းမိုဝ်းၽၼ်းၵူၼ်းဝၢၼ်ႈၸဝ်ႈဝူဝ်းၼၼ်ႉၼႆၶႃႈဢေႃႈ။ ပီႈၼွင်ႉၵူၼ်းဝၢၼ်ႈၼွင်ယူမ်း ဢိူင်ႇမိူင်းၼိမ် ဝဵင်းၵေးသီး ၶႂ်ႈႁႂ်ႈသိုၵ်းမၢၼ်ႈပၼ်တူတ်ႈတၢမ်ႇ ၵူၼ်းသိုၵ်းၵေႃႉဢၼ်လူင်းမိုဝ်းပူၼ်ႉပႅၼ်ၽၼ်းလုင်းသူၺ်ႇထုၼ်း ထိုင်တီႈပေႃးလႆႈၶဝ်ႈယူတ်းယႃတူဝ် တီႈႁူင်းယႃၼၼ်ႉ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ပီ 2022 ယၢမ်းဝၢႆးဝၼ်း 1 မူင်း လုင်းသူၺ်ႇထုၼ်း ဢႃႇယု 67 ပီ ၵူၼ်းဝၢၼ်ႈၼွင်ယူမ်း ဢိူင်ႇမိူင်းၼိမ် ၸႄႈဝဵင်းၵေးသီး ဢဝ်ဝူဝ်းၵႂႃႇလဵင်ႉၼွၵ်ႈဝၢၼ်ႈ သိုၵ်းမၢၼ်ႈဢၢင်ႈယိုဝ်းဝူဝ်းမၼ်းလႄႈၼႆ မၼ်းၸၢႆးၶဝ်ႁၢမ်ႈ ထိုင်တီႈၺႃးသိုၵ်းမၢၼ်ႈ ၶလယ 131 သၢမ်ၵေႃႉ ၽၼ်းၶေႃးမၼ်းၸၢႆး မၢတ်ႇၸဵပ်း လႆႈၵႂႃႇယူတ်းယႃတူဝ် လႆႈယဵပ်ႉ 40 ႁွႆးပၢႆ။ ၽွင်းလုင်းသူၺ်ႇထုၼ်း မီးတီႈႁူင်းယႃ သိုၵ်းမၢၼ်ႈမႃးပၼ်ၵႃႈယူတ်းယႃ 100,000 ပျႃးၵူၺ်း။ လွင်ႈၼႆႉ ပီႈၼွင်ႉလုၵ်ႈလၢင်းဝႃႈ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းၼႆၶႃႈ။ ၵူၼ်းၵေးသီး လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းၶႃႈ။ လွင်ႈသိုၵ်းမၢၼ်ႈၶဝ်ႁဵတ်းၼႆႉၼႆ ႁဵတ်း တေလႆႈဝႃႈ ႁဵတ်းၵေႃႈ ၶဝ်ႁဵတ်းႁၢႆႉတေႃႇပိူၼ်ႈ ၵတ်ႉၵႃႈဢမ်ႇတၢႆလူးၵွၼ်ႇၶဝ်ၼၼ်ႉ။ ပေႃးဝႃႈ ပေႃးထိုင်ဝႃႈ လုင်းသူၺ်ႇထုၼ်း လူႉသဵင်ႈတၢႆၵႂႃႇၼႆၵေႃႈ တၢႆၵႂႃႇလၢႆလၢႆၵူၺ်းယဝ်ႉၶႃႈ။ မၼ်းပဵၼ်လၢႆးတဵၵ်းတဵင်ၵၼ်ၵူၺ်း။ တေဢဝ်ၶူဝ်းၶွင်လၢႆ ၶွင်ၵူၼ်းမိူင်းၵိၼ်ထႅင်ႈလူးၵွၼ်ႇ လၢႆးႁဵတ်းၶဝ်ၼႆႉ ဝႃႈၼႆဢေႃႈ။ လုင်းသူၺ်ႇထုၼ်းၼႆႉ လႆႈၶဝ်ႈယူတ်းယႃတူဝ် တီႈႁူင်းယႃ 9 ဝၼ်း၊ သိုၵ်းမၢၼ်ႈမႃးၸႂ်းသွင်ပွၵ်ႈၶႃႈ။ ၼိုင်ႈပွၵ်ႈၼႆႉ ၸွႆႈ 50,000 ပျႃး။ ၵႃႈယူတ်းယႃတူဝ် ပေႃးဝႃႈၼပ်ႉတႄႉတႄႉ ၼပ်ႉတင်းသဵင်ႈ ပေႃးၼႆၸိုင် မၼ်းသဵင်ႈဢၼ်ႁူဝ်သိပ်းသႅၼ်ပျႃးၶႃႈ။ ၵူၺ်းၵႃႈဝႃႈ ၾၢႆႇပၢႆးယူႇလီ ဢီးလူႁၼ်ၸႂ်သေလႄႈ ဢမ်ႇမၵ်းၶၢၼ်းသင်တီႈလုင်းသူၺ်ႇထုၼ်း။ မၼ်းၸၢႆးၼႆႉ သုၵ်ႈမိုဝ်းမေႃယႃၶဝ် 50,000 ပျႃးၵူၺ်း ဝႃႈၼင်ႇၼႆၼႆၶႃႈ။ ၵူၼ်းၵေးသီး သိုပ်ႇလၢတ်ႈထႅင်ႈဝႃႈ ၶဝ်ဝႃႈ ၶဝ်ၺွပ်းၵူၼ်းၶဝ် ဢၼ်ႁဵတ်းႁၢႆႉတေႃႇလုင်းသူၺ်ႇထုၼ်းၼၼ်ႉဝႆႉယဝ်ႉ တေဢဝ်လိူင်ႈ ဝႃႈၸိူင်ႉၼၼ်။ လွင်ႈၼႆႉ ၶဝ်ၺွပ်းတႄႉႁႃႉ ဢမ်ႇၺွပ်း ဢၼ်ဝႃႈၼၼ်ႉ ၽႂ်ၵေႃႈဢမ်ႇလႆႈႁူႉႁၼ်ၸွမ်းၶႃႈလူးၼေႃႈ။ ၵွပ်ႈၼၼ်လႄႈ တုၵ်းယွၼ်းႁႂ်ႈမၼ်းပဵၼ်လွင်ႈၽဵင်ႇပဵင်း ၵူၼ်းသိုၵ်းၶဝ် ဢၼ်ႁဵတ်းႁၢႆႉတေႃႇၵူၼ်းမိူင်းၼၼ်ႉၵေႃႈၼႆ ႁႂ်ႈလႆႈႁပ်ႉတူတ်ႈတၢမ်ႇတၢင်းၽိတ်း ၼၵ်းၼၵ်းၼႃၼႃ ႁႂ်ႈၵူၼ်းမိူင်းလႆႈႁူႉႁၼ်ၸွမ်းၼႆၶႃႈ။ လုင်းသူၺ်ႇထုၼ်းၼႆႉ ယၢမ်းလဵဝ် ၸိုၼ်ႈၶႅၼ်းယူႇလီယဝ်ႉလႄႈ လႆႈမႃးယူႇဝႆႉတီႈႁိူၼ်းၶိုၼ်းယဝ်ႉ ဝႃႈၼႆသေတႃႉ ၼိုင်ႈဝူင်ႈၼိုင်ႈပွၵ်ႈ တေလႆႈၵႂႃႇၸူးမေႃယႃ သႂ်ႇယႃႈယႃပၼ်လႄႈၼႆ တၵ်းတေလႆႈၸႂ်ႉငိုၼ်းတွင်းထႅင်ႈလႄႈ ပဵၼ်ဢၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉ။ သိုၵ်းမၢၼ်ႈသၢမ်ၵေႃႉ ဢၼ်ၽၼ်းလုင်းသူၺ်ႇထုၼ်းၼႆႉ ပဵၼ်လုၵ်ႈတပ်ႉ ၶလယ 131 ပဵၼ်တပ်ႉဢၼ်ယူႇပႃႈတႂ်ႈ ငဝ်ႈငုၼ်းၵုမ်းၵမ်ၽႅၼ်ၵၢၼ်ယၢၼ်သိုၵ်း ၸၵၶ 2 မိူင်းၼွင် ၵွပ်ႈပိူဝ်ႈၼႆလႄႈ ထုၵ်ႇလႆႈႁပ်ႉတူတ်ႈတၢမ်ႇၸွမ်းမၢႆမီႈ ႁႂ်ႈလႆႈလွင်ႈၽဵင်ႇပဵင်းပဵၼ်ထမ်း ၵူၼ်းၵေးသီးလႃး တင်းၼႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ လုင်းသူၺ်ႇထုၼ်း ဝႃႈၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈၼေႃႈ တွင်ႈတၵ်ႉမႃးလႆႈၶႃႈ။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ သဵင်ၸွင်ႇၸႅင်ႈလႅင်းၶႃႈ ဢမ်ႇပေႃးလႆႈငိၼ်းလီၼႆၶႃႈၼေႃႈ။ သဵင်လွႆးဢိၼ်းၶႃႈၼေႃႈ ၸႂ်ႈယဝ်ႉၶႃႈ။ တီႈၼႆႈၵေႃႈ တေလႆႈဝႃႈ ၾူၼ်တူၵ်းႁႅင်းၶႃႈ ၾူၼ်တူၵ်းႁႅင်းႁေ မိူဝ်ႈၼႆႉၼႆႉ လပ်းသိင်ႇဝႆႉယူႇတင်းဝၼ်း ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။